ၵိၼ်ၼႃႇ။ ပႃၼႃႇ ၼႆႉ ႁႃၵိၼ်ဝၼ်းၼၼ်ႉၼႃႇလူး။ လႆႈ ႁႂ်ႈၵေႃႉပီႈပီႈမၼ်းၵွၼ်ႇ။ တေႃႈဝႃႈၵမ်း။ ၵိၼ်ပႃၶႃႈ။ ပႃၵီႈ ၼႂ်းသူမ်ႈ ၵိၼ်ဢၼ်ၼႆႉ သူမ်ႈလူး လူၺ်ႈၵိၼ် ၵိၼ်ပႃလႄႈ ၵိၼ်ပႃ။ မႃး မႃး မႃး။ မၼ်းၵေႃႈသိုဝ်ႈဢႃႈ။ မၼ်းၵေႃႈ မၼ်းၵိၼ်ၶဝ်ႈဝၢၼ်ၼေႃႈ။ ၸူမ်းၶႃႈ ၵိၼ်ပႃၶႃႈၼႃႈ။ ၸူမ်းၶႃႈၼႃႈ လုၵ်ႈၼေႃႈ။ ၵိၼ်ဝၢၼ်ၼႃႈ ၵိၼ်ၼႆႉ ၵိၼ်ၶႅင်ၼႆႉ။ မၼ်းၶူမ်ၸႂ်။ ၵမ်းၼႆႉ တႅပ်းပႆ။ ဢရွႆႇ သလၢႆးၶူင်းၼႂ်း မၼ်း ဢၼ်ၼႆႉမၼ်းလီၼႃႇ။ ၵၢပ်ႈၽိတ်ႉမၢၵ်ႇၶႅင်ႇၵၼ်။ ၽိတ်ႉမၢၵ်ႇၶႅင်ႇ။ ၵၢင်ၼၼ်ႉ။ ၵပ်းၶဝ်ႈၼဵဝ်။ မၼ်းသူမ်ႈ။ ၵမ်လင်ၽၵ်းၵီႈ။ တႆးၽႄႈလႃႈ မီးၶွင်လူး။ ၸႂ်ၵူႈၽၢႆႇလႃႈ။ မႃးလူးမႃး။ ၸႅဝ်းပႃလဵင်ႉၼေႃႈ။ ၼမ်တၢင်းယႃႈၵေႃႈ မၼ်းၵိၼ်ဝၢၼ်လွင်ႈၵေႃႈဝႃႈ ၶဝ်လဵင်ႉမၼ်း ၵိၼ်ယူႇၼႃႇ သမ်ႉႁၢင်ႈၼႃႇ သမ်ႉပဵၼ်ၶဝ်ႈမုၼ်း သဵင်ႈပဵၼ်ၽူင်ဢႃႈ ၶဝ်ႈမႃး ၵိၼ်ၼမ်ၵေႃႈႁၢၵ်ႈမၼ်း ၵေႃႈၵိၼ်လဵင်ႉၸႂ်။ ၽိတ်ႉမၢၵ်ႇၶႅင်ႇ။ ဢဝ်မႃး။ ၼမ်ႉၼဵင်ႈၶူမ်။ ၶဝ်ႈၵၼ်လီၼႃႇ။ ၶႂ်ႈလုၵ်ႉမႃးၼႃႇ ပႆႇၼႃႇ။ ႁႃႉ။ ႁႃႉ။ ၶိုၼ်း ၶိုၼ်းၶဝ် မီးၶႂ်ႈတႄႉလွၼ်ႉ တႄႉဝႃႈ ၶဝ်မႃးယူႇၼႃႇ။ မၼ်းၶႃႈမီးလုၵ်ႈၵႅင်ႈၼၼ်ႉ။ ဢၶႅမ်ႇမႅၼ်ႈၼႆႉ ယူႇမၼ်း။ ႁဵၼ်းမၼ်းၸမ်သင်ဢႃႈ။ ႁႃႉ။ မၼ်းသဵင်ႈ 2-3 မိုၼ်ႇၼႆႉ ၵႃႈတူၺ်းပႆႇတၢင်ႇ။ ဝႃႈလၢတ်ႈၼႆႉ ႁဝ်းၼၼ်ႉ ပႆႇလၢတ်ႈၼႆႉ ႁဝ်းတူၺ်းပႆႇတၢင်ႇ။ ႁဝ်းဝႃႈပဵၼ်ၽႂ် တေႁူႉၸၵ်းလႄႈ ႁဝ်းၼႃႇ။ ၸွပ်ႇၽႂ်တၢင်ႇဝႃႈဝႃႈၼႆလႃႈ။ ၼမ်ႉၶူၼ်ၵေႃႈ ငၢႆႈလီယူႇ။ လီတႅၵ်ႇသႂ်ႇၼႃႇ။ လီတႅၵ်ႇသႂ်ႇ။ လီတႅၵ်ႇသႂ်ႇဝႆႉၼၼ်ႉၼႃႇ။ ၶႃႈ မႃးသူမ်ႈတၢင်းၼွင်ၽိတ်ႉ။ ၼႂ်းၵွၵ်းၼိုင်ႈ ၶဝ်မီးၼႃႇ ၼုမ်ႇမဵဝ်းၼႃႇ။ မဵဝ်း။ ၸမ်ဝႃႈ ၸမ်ဝႃႈ ၵႂႃႇၵွၵ်းၼိုင်ႈ မႃးပၼ်မႄႈၵေႃႈလူး။ ဢိူဝ်ႈ ပၼ်ၼႃႇ။ ဢိူဝ်ႈ မႃးၵွၵ်းၼိုင်ႈ မၼ်းပဵၼ်ၵမ်းၼိုင်ႈယူႇဢႃႈ။ ၵႂႃႇမႃးလုၵ်ႈ ၵႂႃႇမႃး ၵႂႃႇမႃးတႄႉလုၵ်ႈၼႃႈ ပီႈဢၢႆႈတေၵႂႃႇဢဝ် ပီႈဢၢႆႈတေၵႂႃႇဢဝ် ႁႂ်ႈတႄႉ တႄႉမႃးၼႃႈ ဢဝ်ၵႂႃႇၼႃႈလုၵ်ႈ။ ၼႅင်ႈမိူၼ်ၵၼ်ၼႃႈ ၼႅင်ႈမိူၼ်ၵၼ်ၼႃႈ။ ၸႂ်ႈၼႃႈလုၵ်ႈ ဢၼ်ၼၼ်ႉလဵၵ်ႉဢႃႈ ၼႆႉႁူဝ်ဢႃႈ မၼ်းပေႃးႁူဝ်ဢိူဝ်ႈ ၵႃႈၼၼ်ႉၼႃႇ။ မႃးငၢႆႈလႃႈ မႃးငၢႆႈလႃႈ ၵမ်းၼႆႉၶႃႈ ၼႃႈၵႂၵ်းၼႆႉ ၵႃႈၼႆႉၼႃႇ လုၵ်ႈၼႃႇ။ ၶႂ်ႈပေႃးၼႆလူး။ မၼ်းပႆႇတူၺ်းလႆႈၼေႃႈမႃး။ မိူဝ်ႈၼၼ်ႉ တႄႉဝႃႈ မီးသွင်သၢမ်ၶွပ်ႈၶူဝ်း ယူႇၸွမ်းၵၼ်ၼႂ်းၼၼ်ႉ ၶႅၼ်းၼၼ်ႉ မီးၵၢၼ်မီးလုၵ်ႈၵူၺ်းၼႃႇ ၵႂႃႇသဵင်ႈၵႂႃႇ ထၢမ်ၶဝ်ပႆႇ ဝႃႈႁႂ်ႈမၼ်းၼႆႉ။